မိူဝ်ႈၼႆႉၶႃႈ တေမႃးဢဝ်ယွၼ်ႉမေးယွၼ်ႉၽူဝ် မႃးၶႆႇမေႃလၢတ်ႈပၼ်ဢူၺ်းၵေႃႉၶဝ်ၶႃႈ။ ယွၼ်ႉသင်လႄႈ ၼႃႈႁိူၼ်းၼၢၼ်းၶိုၼ်ႈယႂ်ႇ ၵွပ်ႈသင်လႄႈ ၼႃႈႁိူၼ်းဢမ်ႇၶိုၼ်ႈယႂ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႃႈၵေႃႈႁၼ်မႃးတီႈၼိူဝ်ၵူဝ်ႇၵေႇမိူဝ်ႈဝႃးၼႆၶႃႈၼေႃႈ။ မၼ်းၵေႃႈတေမႃးၽၢၵ်ႇတွၼ်ႈပၼ်ဢူၺ်းၵေႃႉၶဝ်ၶႃႈ။ ၼိုင်ႈ ယွၼ်ႉမေးဢမ်ႇမေႃၵၢၼ်ၼႃႈႁိူၼ်း ဢမ်ႇႁဵတ်းၵၢၼ်ၼႃႈႁိူၼ်း။ သွင် ယွၼ်ႉမေးၽူဝ်ႉၽႃႉလွင်ႈၵိၼ်လွင်ႈၼုင်ႈ ၶူဝ်းၶွင်ငိုၼ်းတွင်း။ သၢမ် ယွၼ်ႉမေးလၵ်းလဵၼ်ႈၸူႉ ၵဝ်းၽူဝ်ၼွႆႉ။ သီႇ ယွၼ်ႉမေးၸင်းပေႃႈမႄႈၸိူဝ်ႉၶိူဝ်းပီႈၼွင်ႉၽၢႆႇၽူဝ်။ ႁႃႈ ယွၼ်ႉမေးပဵၼ်ၵူၼ်းၶၢၼ်ႉၵူၼ်းဢိူၼ်။ ပေႃးၺႃးမေးၸိူင်ႉၼႆ ၽူဝ်ပဵၼ်ၵူၼ်းလီယူႇၵေႃႈ ယွၼ်ႉဢမ်ႇမီးႁႅင်းၸႂ်လႄႈ ၽူဝ်ၸၢင်ႈယဵၼ်းပဵၼ်ၶီႈလဝ်ႈၶီႈယႃႈ ပဵၼ်ၵူၼ်းၶၢၼ်ႉၵူၼ်းမိူၵ်ႈလူင်ၵႂႃႇသေ ၼႃႈႁိူၼ်းၼၢၼ်းၶိုၼ်ႈယႂ်ႇ ဢမ်ႇၸၢင်ႈၶိုၼ်ႈယႂ်ႇလႆႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းယွၼ်ႉၽူဝ်။ ၼိုင်ႈ ယွၼ်ႉၽူဝ်ပၢၵ်ႇၸႃႉသဵင်ၶႅင် ဢမ်ႇမေႃႁွင်ႉၸိုဝ်ႈမေးႁႂ်ႈထုၵ်ႇႁူလီႁၵ်ႉ။ သွင် ယွၼ်ႉၽူဝ်ၵႆႉလၢတ်ႈၵႂၢမ်းမဝ်မၢင်တေႃႇ။ သၢမ် ယွၼ်ႉၽူဝ်လၵ်းလဵၼ်ႈၸူႉၵဝ်းမေးၼွႆႉ။ သီႇ ယွၼ်ႉၽူဝ်ပေႃးႁႃလႆႈငိုၼ်းမႃး ဢမ်ႇပၼ်မေးလႆႈယိပ်းလႆႈသိမ်း။ ႁႃႈ ယွၼ်ႉၽူဝ်ပွႆႇႁႂ်ႈမေးလႆႈၼုင်ႈၶူဝ်းၵဝ်ႇၶူဝ်းယွၵ်းၼႃႈလဵၵ်းၵႄႈပိူၼ်ႈၼႆၶႃႈဢေႃႈ။ ပေႃးၺႃးၽူဝ်ၸိူင်ႉၼႆ မေးပဵၼ်ၵူၼ်းလီယူႇၵေႃႈ ယွၼ်ႉဢမ်ႇမီးႁႅင်းၸႂ်လႄႈ မေးၸၢင်ႈယဵၼ်းပဵၼ်ၵူၼ်းၶၢၼ်ႉၵူၼ်းမိူၵ်ႈလူင်ၵႂႃႇသေ ၼႃႈႁိူၼ်းၼၢၼ်းၶိုၼ်ႈယႂ်ႇ ဢမ်ႇၸၢင်ႈၶိုၼ်ႈယႂ်ႇလႆႈၼင်ႇၵဝ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ယွၼ်ႉၽူဝ်ယွၼ်ႉမေးႁႃႈပိူင်ၼႆၶႃႈဢေႃႈ။ ၽႂ်တေမီးၽူဝ်မီးမေး ႁဝ်းမႃးမူၼ်ႉမႄးၼႆၶႃႈၼေႃႈ။ မိူၼ်ဝႃႈ ဢၵျၢင်ႉႁဝ်းမီးတီႈယုပ်ႈယွမ်းဝႆႉၼႆၵေႃႈ ႁဝ်းၵေႃႈၶိုၼ်းမႃးမူၼ်ႉမႄး တႃႇၼႃႈႁိူၼ်းႁဝ်းတေၶိုၼ်ႈယႂ်ႇမႂ်ႇသုင် တႃႇၼႃႈႁိူၼ်းႁဝ်းတေလႆႈၵတ်းယဵၼ်ၶျၢမ်းသႃႇ တႃႇၼႃႈႁိူၼ်းႁဝ်းတေလႆႈပျေႃႇသိူဝ်းၸႂ်မိူၼ်ၼင်ႇပိူၼ်ႈၼႆၶႃႈၼေႃႈ။ ႁဝ်းမႃးမူၼ်ႉမႄးၸွမ်းၵၼ်ၶႃႈ။